မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈတင်းသဵင်ႈ။ ၸုမ်းဢူၺ်းလီပွတ်းႁွင်ႇ ဢၼ်မီး TNLA တင်း SSPP ပဵၼ်ပၢင်တိုၵ်းၵၼ်တင်း RCSS မႃးႁၢဝ်ႈႁႅင်း ၼႂ်းၸႄႈဝဵင်းၼမ်ႉတူႈ သီႇပေႃႉ ၶၢဝ်းတၢင်းမီးႁိမ်းၸမ်လိူၼ် ၵူၼ်းမိူင်းပၢႆႈၽေးသိုၵ်းႁဵင်ပၢႆ တေႃႇထိုင်ဝၼ်းမိူဝ်ႈၼႆႉ ပႆႇၸၢင်ႈပွၵ်ႈၶိုၼ်းႁိူၼ်း။ မီးဢႃႈ မီးဢႃႈ ပႆႇမိူဝ်းႁေဢိတ်း ပိူဝ်ႈဝႃႈ မိူဝ်ႈၶိုၼ်းၵေႃႈ ဝၢၼ်ႈလီတိုၵ်ႉယိုဝ်းၵၼ်ထႅင်ႈ ၵေႃႈသလၢင်းမိူၼ်ၵဝ်ႇတႄႉ 1300 ပၢႆဢႃႈၼေႃႈ။ လွင်ႈၵိၼ်လွင်ႈယမ်ႉတႄႉၵေႃႈ ပေႃးတေဝႃႈယၢပ်ႇၶိုၼ်ႈၼႆၵေႃႈ ဢမ်ႇယၢပ်ႇ ၵွၼ်ႇတေဝႃႈမီးတဵမ်ထူၼ်ႈႁႃႉၼႆၵေႃႈ ဢမ်ႇတဵမ်ထူၼ်ႈၼေႃႈ။ ၶိူင်ႈၸႂ်ႉၼၢင်းယိင်း ၵမ်ႈဝၢင်းၵေႃႈ ၶိူင်ႈၸႂ်ႉၼၢင်းယိင်း ပိူၼ်ႈၶဝ်ႈၸႂ်ဝႃႈ တေသိုဝ်ႉမႃးၼၼ်ႉၼႃႇၼေႃႈ။ မၢင်ၵေႃႉၵေႃႈ ႁၼ်ၵိၼ်ယမ်ႉလမ်ႇလွင်ႈၵူၺ်းၼႆ ပိူၼ်ႈၵေႃႈသိုဝ်ႉမႃးၵူၺ်းၼၼ်ႉၵူၺ်းၼၼ်ႉၼေႃႈ။ ၼမ်ႉတူႈၼိုင်ႈၶိုင်ႈ သီႇပေႃႉၼိုင်ႈၶိုင်ႈၼေႃႈ။ သီႇပေႃႉၼႆႉ ပဵၼ်သၢႆတႃႈတေႉ ဢၼ်ၸမ်မၢၼ်ႈလီႈၼမ်ႉတူႈၼၼ်ႉၼႃႇ ပိူၼ်ႈငိၼ်းသဵင်မၢၵ်ႇမၼ်းတူၵ်းႁေၵေႃႈ ၶဝ်ၵေႃႈၵူဝ်ႁေၼႆ ပႆမႃးၼၼ်ႉၼႃႇ။ ယွၼ်ႉပၢင်တိုၵ်းလႄႈ ၵူၼ်းဝၢၼ်ႈၵူၼ်းမိူင်း ၼႂ်းၸႄႈဝဵင်းၼမ်ႉတူႈ သီႇပေႃႉ ၵျွၵ်ႉမႄး လႆႈပၢႆႈယၢၼ်ႁိူၼ်းယေးတီႈယူႇၵူၺ်းဢမ်ႇၵႃး ၸၢၵ်ႇမၢၵ်ႇတိူဝ်ႉၺႃးၵူၼ်းမိူင်း မၢတ်ႇၸဵပ်းလူႉတၢႆ မၢၵ်ႇလူင်တူၵ်းသႂ်ႇႁိူၼ်းၵူၼ်းဝၢၼ်ႈ ၸုမ်းယိပ်းၵွင်ႈၵၢင်ႇၽဝ်ႁိူၼ်းယေးၵူၼ်းဝၢၼ်ႈသေ ၾႆးမႆႈ လူႉၵွႆၼပ်ႉႁူဝ်ပၢၵ်ႇလင်။ ယူႇတီႈၸုမ်းၸွႆႈထႅမ်ၵူၼ်းပၢႆႈၽေးတုၵ်းယွၼ်းဝႃႈ ႁႂ်ႈၸုမ်းယိပ်းၵွင်ႈၵၢင်ႇၵႂႃႇပိုတ်းယိုဝ်းၵၼ်ၼႂ်းထိူၼ်ႇ တီႈဢၼ်ဢမ်ႇတုမ်ႉတိူဝ်ႉၵူၼ်းဝၢၼ်ႈၼၼ်ႉ ဝႃႈၼႆ။ ပေႃးပဵၼ်လႆႈလႄႈ ပေႃးလၢတ်ႈလႆႈလႄႈ ၵၼ်ပေႃးၶႂ်ႈယိုဝ်းၵေႃႈ ယိုဝ်းၵၼ်ၼႂ်းထိူၼ်ႇ ယႃႇမႃးယိုဝ်းၵၼ်ၼႂ်းဝၢၼ်ႈၼႂ်းသူၼ် ႁႂ်ႈၼိူဝ်ႉဝဵၼ်ႇၵၼ်ၼႂ်းဝၢၼ်ႈၼႂ်းသူၼ် ႁႂ်ႈၵၼ်ၸိုၵ်းၵၼ်တေႃးၵၼ်ၼႂ်းထိူၼ်ႇၼႂ်းၶိူဝ်းၼၼ်ႉလႄႈ မၼ်းတုမ်ႉတိူဝ်ႉၺႃးၵူၼ်းဝၢၼ်ႈပႃးႁဝ်းၵေႃႈ ဢၼ်ၼႆႉႁဝ်းႁၼ်ထိုင်တႄႉ ပေႃးဝႃႈတုၵ်းယွၼ်းၼႆ ႁၼ်ဝႃႈၶႂ်ႈတုၵ်းယွၼ်းၼႆၵေႃႈ မိူဝ်ႈလဵဝ်ပေႃးပဵၼ်မႃး ထၢင်ႇမႃးပဵၼ်ၼႂ်းဝၢၼ်ႈ တုမ်ႉတိူဝ်ႉၼႂ်းဝၢၼ်ႈ မိူဝ်ႈလဵဝ်တႃႇလႄႈ မိူဝ်ႈလဵဝ်ႁိူၼ်းလင်ႁိူၼ်းၼၼ်ႉ ပႆၵႂႃႇပဵၼ်ပၢၵ်ႇပၢႆၼႃႇ တႃႇတေၶိုၼ်းမႄးတင်ႈၶိုၼ်းဢၼ်ဝႃႈ မၼ်းငၢႆႈလူင် ပဵၼ်ႁိူၼ်းၼိုင်ႈလင်သုမ်းငၢႆႈၼႃႇ ၼႆႉမၼ်းလွင်ႈၼႃႇ ၶိုၼ်းမၼ်းၵႂႃႇၶၢဝ်းယၢဝ်းၵႂႃႇ ၶႃႈ တေလႆႈၸွမ်းၼင်ႇ ၸိူဝ်းၾႆးမႆႈၸိူင်ႉၼႆတႄႉ ၶဝ် တႃႇတေၶိုၼ်းၵႄႈပၢၼ်ၵူၼ်းၼၼ်ႉဝႃႈ ၶႂ်ႈယၢပ်ႇၵွၼ်ႇ။ တင်ႈတႄႇၸုမ်းသိုၵ်းယိုတ်းဢႃႇၼႃႇမႃးၼႆႉ ၸုမ်းသိုၵ်းၼႂ်းမိူင်းတႆး ၼႂ်းမိူင်းၶၢင် ဢိၵ်ႇပႃးၸွမ်းလႅၼ်လိၼ်ၸိူဝ်းၼႆႉ ပဵၼ်ပၢင်တိုၵ်းၵၼ်ဢမ်ႇထၢတ်ႇဢမ်ႇဝၢႆး။ ၵူၼ်းဝၢၼ်ႈၼပ်ႉႁူဝ်ႁဵင် လႆႈပၢႆႈယၢၼ်ႁိူၼ်းယေးတီႈယူႇ ယၢပ်ႇၽိုတ်ႇတီႈယူႇတီႈသဝ်းလႄႈ လွင်ႈၵိၼ်ယမ်ႉ မၢင်ၸိူဝ်းယင်းဢမ်ႇလႆႈႁူႉသင်လႄႈ လူႉတၢႆမၢတ်ႇၸဵပ်းယွၼ်ႉပၢင်တိုၵ်းၵေႃႈမီးမႃးယဝ်ႉ။ ယွၼ်းသူးပၼ်ပီႈၼွင်ႉႁဝ်းၶဝ် ႁႂ်ႈယူႇလီၵိၼ်ဝၢၼ် ၵႃႈယၢၼ်ၽေးၶဵၼ်ၵူၼ်းလွင်ႈလွင်ႈသေၵမ်း မႂ်ႇသုင်ၶႃႈ။